ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ တိုၼ်ႇလႄႈ ႁေႃးဝႆႉမိူဝ်ႈဝၼ်းထီႉ 11 လိူၼ်ဢေႃးၵၢတ်ႉ ပီ 2023 ပီပုတ်ႉထသႃႇသၼႃႇ 2566 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ ဢၼ်လႆသေၼႃႇၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတတႄႉၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆႉ ဢမ်ႇၸႂ်ႈဝႃႈႁႂ်ႈတူၺ်းလွၵ်းလွၵ်းလၢႆလၢႆ ႁႂ်ႈမီးၺၢၼ်ႇပိင်ႇၺႃႇ ႁူႉဢၼ်တတ်းၸွမ်း မိူဝ်ႈႁူဝ်လူင်ငဝ်ႈပိုင်းမၼ်းၵႄႈ ႁႂ်ႈတိုတ်ႉၸၼ်မႃးတီႈလူမ်းထူၺ်ႈၸႂ် ဝူၼ်ႉထတ်းတူၺ်းတီႈလူမ်းထူၺ်ႈၸႂ် ဢၼ်တီႈႁဝ်းမီးလွင်ႈတၢင်းယုမ်ႇယမ်ဝႃႈ တူဝ်ႁဝ်းၼႆႉ တင်ႈတႄႇၸိၵ်းၵေႃႈ တေႃႇပၢႆတိၼ်ၼႆႉ ႁဝ်းဢုပ်ႉပိူင်ႇၽွင်းငမ်းလႆႈဢေႃႈၼႆ။ ဢၼ်ၼႆႉ ႁဝ်းမီးလွင်ႈတၢင်းယုမ်ႇယမ်ဝႆႉ ၸိူင်ႉၼႆသေႇသေႇ။ ၸွင်ႇဝႃႈ မၼ်းမီးဢၼ်လႂ်ၽွင်ႈၼႃႇ တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈတႄႉၼႆ။ ဢၼ်ႁဝ်းမႃးတူၺ်းတီႈ တင်ႈတႄႇၸိၵ်းၵေႃႈ တေႃႇပၢႆတိၼ်ၼႆႉ ႁွင်ႉဝႃႈ ၵႃႇယၵတသတိၼႆၵေႃႈဝႃႈ ၵႃႇယႃႇၼုပတ်ႉသၼႃႇသတိပထၢၼ်ႇၼႆၵေႃႈဝႃႈ ဢမ်ႇၸႂ်ႈဝႃႈတူၺ်းလၢႆလၢႆဢႃႈ မၼ်းသမ်ႉပဵၼ်မႁႃႇသတိပထၢၼ်ႇယူႇၼင်ႇၵဝ်ႇ။ ပေႃးလီတိုတ်ႉၸၼ်မႃး တီႈၼႂ်းမႁႃႇသတိပထၢၼ်ႇသီႇၼႆႉၵေႃႈ ပွင်ႇၵႂၢမ်းတႆးႁဝ်းၼၼ်ႉၼႆႉ တူၺ်းတူဝ် ႁႂ်ႈႁၼ်ၼႂ်းတူဝ်ၼၼ်ႉၼႃႇ ႁွင်ႉဝႃႈ ၵႃႇယႃႇၼုပတ်ႉသၼႃႇသတိပထၢၼ်ႇ။ ယႅၵ်ႈတူၺ်းဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ် မီးယူႇသွင်ပိူင်ဢႃႈ။ ၵႃႇယႃႇၼုပတ်ႉသၼႃႇသတိပထၢၼ်ႇ တီႈဢၼ်ပိင်းၺၢပ်ႈလႄႈ ၵႃႇယႃႇၼုပတ်ႉသၼႃႇသတိပထၢၼ်ႇ တီႈဢၼ်ပရမတ်ႉ။ ၵႃႇယႃႇၼုပတ်ႉသၼႃႇသတိပထၢၼ်ႇ တီႈဢၼ်ပိင်းၺၢပ်ႈၼၼ်ႉၼႆႉ ဢၼ်ႁဝ်းဝူၼ်ႉတူၺ်းတင်ႈတႄႇၸိၵ်းႁူဝ်တေႃႇပၢႆတိၼ် တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ မီးဢၼ်လႂ်ၽွင်ႈၼႃႇ တီႈဝႃႈမၼ်ႈၵိုမ်းတႄႉ။ ပေႃးၵိူတ်ႇယဝ်ႉၼႆၵေႃႈထဝ်ႈ၊ ပေႃးထဝ်ႈယဝ်ႉၵေႃႈပဵၼ်၊ ပေႃးပဵၼ်ယဝ်ႉၵေႃႈတေတၢႆ။ တင်ႈတႄႇဢၼ်ႁဝ်းႁူႉၵႂၢမ်းမႃးၼၼ်ႉ ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်း ပူၼ်ႉၶၢဝ်းယၢမ်းမႃး တေႃႇထိုင်မိူဝ်ႈလဵဝ် ဢႃႇယုဢသၢၵ်ႈၼႆႉ ၼမ်ၶိုၼ်ႈ ၼမ်ၶိုၼ်ႈ ၼမ်ၶိုၼ်ႈ။ ၵႃႇလၵ်ႉၶၼႃႇၶွင်ႁဝ်းၵေႃႈ ပေႃးၼမ်ၶိုၼ်ႈမႃးၵေႃႈ ယင်းၵေႃႈပိူင်ႈမႃးသဵင်ႈသဵင်ႈ ၵႄႇမႃးသဵင်ႈသဵင်ႈ မီး ၶူၼ်ႁူဝ်ၵေႃႈႁွၵ်ႇမႃး မီးၼိူဝ်ႉမီးၼင်ၵေႃႈႁဵဝ်ႇမႃး မီးႁူၵေႃႈၼူၵ်ႇမႃး မီးတႃၵေႃႈမူဝ်းမႃး မီးၶဵဝ်ႈၵေႃႈဝၢင်ႈမႃး မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇၵႂႃႇယၢပ်ႇ လုၵ်ႉၵေႃႈၶၢင်း ၼင်ၵေႃႈၶၢင်း မိူၼ်ၵဝ်ႇ။ လႄႈၼႆႉ မၼ်းပျႃးၼႄလွင်ႈတၢင်း တီႈဝႃႈ ၼႂ်းၵႃႇယ ၼုပတ်ႉသၼႃႇသတိၼႆႉၼႆႉ ဢဝ်သတိမၢတ်ႈမၢႆတူၺ်းလီလီၼႆႉ ၶိုဝ်းတိုၼ်ႇႁူႉတူဝ်ယူႇ ဝူၼ်ႉထတ်းသၢင်တူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ပတ်ႉသၼႃႇၽႄတိုၼ်းတူၺ်းလီလီ တၢင်းလင်ပူၼ်ႉမႃးတေႃႇထိုင်မိူဝ်ႈလဵဝ်ၼႆႉ ၸွင်ႇမၼ်းပဵၼ်ႁဝ်းမီးႁဝ်းတႄႉႁႃႉၼႆႉ။ တူၺ်းတူဝ်ႁႂ်ႈႁၼ်ၼႂ်းတူဝ် ဢၼ်ဝႃႈၼၼ်ႉ။ ဢမ်ႇၶႂ်ႈၵိူတ်ႇၵေႃႈၵိူတ်ႇမႃး၊ ဢမ်ႇၶႂ်ႈထဝ်ႈၵေႃႈထဝ်ႈမႃး၊ ဢမ်ႇၶႂ်ႈပဵၼ်ၵေႃႈပဵၼ်မႃး၊ ဢမ်ႇၶႂ်ႈတၢႆၵေႃႈတိုၼ်းတေလႆႈတၢႆ ၼႆႁွင်ႉဝႃႈ။ တီႈဢၼ်ႁဝ်းဝူၼ်ႉၶိုၼ်းတူၺ်းၼႂ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ပဵၼ်ႁွင်ႉဝႃႈ ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ။ ဢၼ်ၼႆႉမၼ်းပဵၼ်တူဝ်ပိင်ႇၺၢပ်ႈတၢင်းၼွၵ်ႈၵူၺ်း၊ ၵမ်းႁဝ်းၵေႃႈဝႃႈတၢင်းၼႂ်း။ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇၼႆႉ ဢၼ်ၼႆႉ ၵႃႇယႃႇ ဢၼ်တီႈႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ တီႈယဝ်ႉမၼ်းၼႆႉ မႃးယဝ်ႉတီႈဝႃႈ တူဝ်ႁဝ်းၼႆႉ ႁဝ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႃႇၼႆႉ မၼ်းပဵၼ်ဢၼတ်ႉတၼႆႉ ၼႆႉပဵၼ်ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ။ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇၼႆႉ ၸႂ်တီႈဢၼ်မၼ်းပဵၼ်ယူႇၼၼ်ႉ ၸႂ်ငုတ်းငိတ်းယူႇ ယၢပ်ႇၶိုၼ်ႈၶၼ်ႉၶၢၼ် ၸႂ်ၸႃႉ ၸႂ်ဢမ်ႇလီ ၸိူင်ႉၼႆ ဢၼ်ႁဝ်းတူၺ်းၸႂ် ႁႂ်ႈႁၼ်ၼႂ်းၸႂ် ၸႂ်တီႈဢၼ်မၼ်းပဵၼ်ယူႇၸိူင်ႉၼၼ်ၼၼ်ႉ ႁူႉႁၼ်တၼ်းၸွမ်းတီႈမၼ်းပဵၼ်ယူႇ။ သင်ဝႃႈဢမ်ႇထိင်းလႆႈလႃးလႃးၼႆၵေႃႈ ႁူႉႁၼ်တၼ်းၸွမ်းတီႈဢၼ်မၼ်းပဵၼ်ယူႇ။ ႁဝ်းတေႁႂ်ႈမၼ်းၵိုတ်းဝူၼ်ႉၼႆႉ မၼ်းဢမ်ႇပဵၼ်လႆႈ။ ၵူၺ်းၵႃႈ ႁႂ်ႈႁူႉလွင်ႈတီႈဢၼ်မၼ်းဝူၼ်ႉယူႇၼႆႉ မၼ်းပဵၼ်လွင်ႈတႄႉႁႃႉ ဢမ်ႇပဵၼ်လွင်ႈတႄႉႁႃႉ။ ႁဝ်းၵေႃႈထုၵ်ႇလီမွၵ်ႇသွၼ်မၼ်းၽွင်ႈဝႃႈ တီႈဢၼ်မႂ်းဝူၼ်ႉယူႇၽွင်းယၢမ်းလဵဝ်ၼႆႉ မိူၼ်ၼင်ႇႁဝ်းဝႃႈ ဝူၼ်ႉလွင်ႈတၢင်းလင်ၼၼ်ႉၼႆႉ မၼ်းသုတ်းသဵင်ႈၵႂႃႇယဝ်ႉ မိူၼ်ၵူၼ်းတၢႆၵူၺ်းၼင်ႇၵဝ်ႇ မိူၼ်ၵူၼ်းႁူဝ်ပုတ်းႁူဝ်ၶၢတ်ႇ မိူၼ်ၼင်ႇထူမ်ႇၼမ်ႉလၢႆးတူၵ်းလိၼ် မိူၼ်ၼင်ႇၶီႈယဵဝ်ႈတူၵ်းသႂ်ႇ လုၵ်ႉသႂ်ႇထင်ယဝ်ႉၼႆၼႆႉ တေဢဝ်ပွၵ်ႈၵဵပ်းၵိၼ်ၶိုၼ်းႁႃႉ ၼၼ်ႉၵေႃႈ တၢႆယဝ်ႉၼႆႉ တေႁႂ်ႈပွၵ်ႈၶိုၼ်းမႃးၼႆႉ ပဵၼ်လႆႈယူႇႁႃႉၼႆ မၼ်းပဵၼ်လႆႈလူးၼႆ။ တၢင်းလင်ပူၼ်ႉမႃးၼႆႉ ၵုမ်ႇၵႃႈ ဝူၼ်ႉဢွၵ်ႇမႃးပဵၼ်လွင်ႈတၢင်းတုၵ်ႉၶ တီႈတီႈၼႆႉ တေမီးၽွၼ်းလီသင်လႃႇၼႆ ႁဝ်းသမ်ႉၶိုၼ်းသွၼ်တူဝ်သွၼ်ၸႂ်ႁဝ်းၶိုၼ်းၼၼ်ႉၼႃႇ။ ၼၼ်ႉၵေႃႈ မၼ်းၵေႃႈဝူၼ်ႉလွင်ႈတၢင်းၼႃႈၼႆႉသင်ၼႆ တၢင်းၼႃႈတီႈဢၼ်ယင်းပႆႇထိုင်ၼၼ်ႉ မၼ်းၵေႃႈမိူၼ်ၵူၼ်းၼွၼ်းလပ်းဝႆႉၼင်ႇၵဝ်ႇ။ တၢင်းၼႃႈၼၼ်ႉ မၼ်းတေလၢမ်းလႆႈယူႇႁိုဝ် တေႁူႉလႆႈယူႇႁိုဝ် တေပဵၼ်သင်ပၢႆးၼႃႈၼၼ်ႉ ဢမ်ႇမီးၽႂ်လၢမ်း ဢမ်ႇမီးၽႂ်ႁူႉလႆႈ။ ၵွပ်ႈၼၼ် လွင်ႈတၢင်းၼႃႈၼႆႉ မိူၼ်ၼင်ႇၵူၼ်းၼွၼ်းလပ်းဝႆႉၼင်ႇၵဝ်ႇ။ ၼႆႉၵေႃႈ သမ်ႉၶိုၼ်းဢဝ်ၼႆႉလႄႈ သွၼ်တူဝ်သွၼ်ၸႂ်ၶိုၼ်း။ တီႈမၼ်းယူႇၼိမ်ၼိမ် တဵတ်ႈတဵတ်ႈသီႇသီႇဝႆႉၼႆႉ ဢမ်ႇႁၼ်သင်လႃးလႃး ဢမ်ႇႁူႉသင်လႃးလႃး ဢမ်ႇဝူၼ်ႉသင်လႃးလႃး ဢမ်ႇၶႂ်ႈဝူၼ်ႉသင်လႃးလႃး မိူၼ်သင်လႃႇ မိူၼ်ၵူၼ်းတႃမွတ်ႇၼႆႉၼင်ႇၵဝ်ႇ။ မၼ်းပိူင်မိူၼ်ၼင်ႇၵူၼ်းမွတ်ႇ။ တီႈမၼ်းၽူင်ႉၽူင်ႉပိဝ်ပိဝ်ယူႇ မီးၶွပ်ႇမီးလႅၼ်ၼၼ်ႉလူးၼႆႉ ႁၼ်ယူႇလီလီဢႃႈ။ ႁဵတ်းၵႂႃႇႁဵတ်းမႃးၼႆႉ ၵမ်းၵေႃႈလႅၼ်ႈတၢင်း မိူၼ်ၼင်ႇမတ်ႉ မိူၼ်ၼင်ႇလိင်းၼၼ်ႉၼႃႇ။ ဝႅၼ်ၵိင်ႇၼိုင်ႈယဝ်ႉ ၸပ်းၵိင်ႇၼိုင်ႈ၊ ဝႅၼ်ဢၼ်ၼိုင်ႈယဝ်ႉဢၼ်ၼိုင်ႈ မိူၼ်မတ်ႉ ပေႃးႁဝ်းႁႃလီယိပ်းၼႆႉၶႃႈ လဵတ်းဢွၵ်ႇပႅတ်ႈလႄႈ မိူၼ်လိင်း ဝႅၼ်ၵိင်ႇၼိုင်ႈယဝ်ႉ ၸပ်းၵိင်ႇၼိုင်ႈ၊ ၵမ်းၵႂႃႇတၢင်းလင် ၵမ်းၵႂႃႇတၢင်းၼႃႈ ၵမ်းၵေႃႈဢမ်ႇဝူၼ်ႉသင်၊ ၵမ်းၵေႃႈပဵၼ်ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉယူႇတိၵ်းတိၵ်း၊ ပၼ်ႇတူင်ႇ ပၼ်ႇၵႂႃႇပၼ်ႇမႃးယူႇၸိူင်ႉၼႆတိၵ်းတိၵ်း။ ၸႂ်တီႈမၼ်းပဵၼ်ယူႇၸိူင်ႉၼႆၼႆႉ ၵွပ်ႈပိူဝ်ႈသင်ဢေႃႈၼႆ ၶႂ်ႈႁူႉၼႃႇ ၵွပ်ႈပိူဝ်ႈသင် ၵွပ်ႈပိူဝ်ႈသင်လႄႈပဵၼ်ၼႆၼႆ ၵွပ်ႈပိူဝ်ႈဝႃႈ ၸႂ်ၼႆႉ မၼ်းၸႂ်ၶွင်ႁဝ်း မၼ်းယူႇၼႂ်းၼိူဝ်ဢႃႇၼႃႇၶွင်ႁဝ်း၊ မၼ်းၶႂ်ႈပဵၼ်သင်ၵေႃႈ မၼ်းပဵၼ်ဢိတ်ႉသရႃႉ၊ မၼ်းလွတ်ႈလႅဝ်းၵွၼ်းၶေႃမၼ်း၊ မၼ်းပဵၼ်ၶွင်မၼ်းယူႇၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈဝႃႈ ႁဝ်းဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈလႄႈ ၵူၺ်းၵႃႈ တႃႇတေႁဵတ်းႁႂ်ႈမၼ်းၼိမ်လႆႈၼႆႉ တႃႇတေႁဵတ်းႁႂ်ႈမၼ်းပဵၼ်ဢၼ်ၼိုင်ႈဢၼ်လဵဝ်လႆႈၼႆႉၼႆႉ မၼ်းႁဵတ်းလႆႈ။ မၼ်းဢုပ်ႉပိူင်ႇလႆႈသေတႃႉၼႆၵေႃႈ မိူၼ်ၼင်ႇႁဝ်းဝႃႈ မိူၼ်ႁဝ်းပဵၼ်ၵူၼ်းလဵင်ႉဝူဝ်းၼၼ်ႉၼႃႇ၊ တႃႇႁဝ်းတေဢဝ်ဝူဝ်းမႃးၸူးပဵၼ်ဢၼ်ၼိုင်ႈဢၼ်လဵဝ်ၼႆႉလႆႈယူႇ။ ထိုင်ဝႃႈႁဝ်းဢမ်ႇၸီႉသင်ႇၶဝ်လႆႈၵူႈၸိူဝ်ႉၵူႈလွင်ႈၼႆႉ ၸႂ်ႁဝ်းၵေႃႈမိူၼ်ၼၼ်ၼင်ႇၵဝ်ႇ။ တႃႇတေႁႂ်ႈမႃးပဵၼ်ဢၼ်ၼိုင်ႈဢၼ်လဵဝ်ၼႆႉ မၼ်းလႆႈယူႇၼႆႉ။ ဢၼ်လႆႈယူႇၼၼ်ႉၼႆႉ တေလႆႈႁဵတ်းၸိူင်ႉႁိုဝ်လႆႈလႆႈၼၼ်ႉၼႆႉ ႁဝ်းတေလႆႈၼင်ႈႁႂ်ႈႁၼ်ၸဵပ်းဝႆးဝႆး၊ ႁႂ်ႈႁၼ်တုၵ်ႉၶဝႆးဝႆးၼၼ်ႉၼႃႇ။ ၼင်ႈႁႂ်ႈၸဵပ်းၵိူတ်ႇ ၼင်ႈႁႂ်ႈတုၵ်ႉၶၵိူတ်ႇ၊ ပေႃးၼၼ်မႃးၼႆႉ မၼ်းၸင်ႇတေၸူႉလႆႈ။ ဢၼ်ႁဝ်းမေႃဝူၼ်ႉထတ်းသၢင်ၸိူင်ႉၼင်ႇ တီႈဝႃႈမႃးၼႆႉၼႆႉ ၸႂ်ၼႆႉၵေႃႈ တီႈတႄႉမၼ်း ၵမ်းလိုၼ်းသုတ်းၼႆႉ မၼ်းဢမ်ႇၸႂ်ႈတႄႉလူးၼႆႉ၊ ဢမ်ႇၸႂ်ႈၶွင်ႁဝ်းလူး၊ ဢမ်ႇၸႂ်ႈပဵၼ်ႁဝ်းတႄႉလူးၼႆႉ၊ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈလူးၼႆႉ။ ပေႃးမၼ်းပဵၼ်ႁဝ်းတႄႉၼႆႉ ႁဝ်းလူဝ်ႇႁိုင်ၵိုတ်းလႆႈ၊ လူဝ်ႇၸီႉသင်ႇလႆႈ ၵူႈၸိူဝ်ႉၵူႈလွင်ႈၵူႈပိူင်။ ၵွပ်ႈဝႃႈမၼ်းလႆႈလႄႈၼႆႉ မၼ်းၸင်ႇႁွင်ႉဝႃႈ ဢမ်ႇၸႂ်ႈၸႂ်ႁဝ်းၼႆႉ။ ၸိုဝ်ႈ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ၊ ၸိတ်ႉတႃႇ တူၺ်းၸႂ်ၼႃႇ၊ သတိပထၢၼ်ႇၼႃႇ တီႈမၼ်းပဵၼ်ယူႇမိူဝ်ႈလဵဝ် တီႈမၼ်းဝူၼ်ႉယူႇမိူဝ်ႈလဵဝ်ၼႃႇ၊ ထၢၼ်ႇတီႈမၼ်းဝူၼ်ႉယူႇမိူဝ်ႈလဵဝ်ၼႆႉ သတိပထၢၼ်ႇၼႃႇ။ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ။ ၸိတ်ႉတႃႇၼုပတ်ႉသၼႃႇ ၼုပတ်ႉသၼႃႇၼႆႉ ဢဝ်ပိင်ႇၺႃႇ ၽႄႈတိုၼ်းတူၺ်းလီလီ။ သတိပထၢၼ်ႇၼႆႉ တိုၼ်ႇႁူႉတူဝ်ဝႆႉသေႇသေႇ တီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ ၸႂ်မၼ်းဝူၼ်ႉသင် မၼ်းပဵၼ်ႁိုဝ် မၼ်းထၢင်ႇၸိူင်ႉႁိုဝ် ၼႆၵေႃႈ ဝူၼ်ႉထတ်းသၢင်တူၺ်းလီလီၼႆႉ ၼႆႉဝႃႈ တူၺ်းၸႂ် ငၢၼ်းၼႂ်းၸႂ်ၼႆႉ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ မၢင်ပွၵ်ႈၵေႃႈတုၵ်ႉၶ မၢင်ပွၵ်ႈၵေႃႈသုၶ၊ မၢင်ပွၵ်ႈၵေႃႈတုၵ်ႉၶၵေႃႈဢမ်ႇၸႂ်ႈ သုၶၵေႃႈဢမ်ႇပဵၼ်၊ မၢင်ပွၵ်ႈၵေႃႈၸူမ်း မၢင်ပွၵ်ႈၵေႃႈႁႆႈ မၢင်ပွၵ်ႈၵေႃႈဢမ်ႇပဵၼ်သင်။ ဢၼ်ၼႆႉမၼ်းတိုၼ်းပဵၼ်ၵိုၵ်းၸပ်းၸွမ်းတူဝ်ႁဝ်းဝႆႉသေႇသေႇ တင်ႈတႄႇဢၼ်ႁဝ်းႁူႉၵႂၢမ်းမႃးၼႆႉ ဝၼ်းၼိုင်ႈၵေႃႈ မၼ်းပေႃးပဵၼ်ယဝ်ႉဢႃႈ၊ ၼိုင်ႈပွၵ်ႈၼႆႉၵေႃႈ ပေႃးပဵၼ်ယဝ်ႉဢႃႈ။ လွင်ႈဢၼ်မၼ်းပဵၼ်လွင်ႈၸိူင်ႉၼႆၼႆႉ ဝေႇတၼႃႇၼုပတ်ႉသၼႃႇၼႆႉၼႃႇ၊ ၼႂ်းဝေႇတၼႃႇၼႆႉ တုၵ်ႉၶ သုၶ ဢုပဵၵ်ႉၶႃႇဝေႇတၼႃႇၼႆႉ ၼုပတ်ႉသၼႃႇ ၽႄႈတိုၼ်းတူၺ်းလီလီလူး။ သတိပထၢၼ်ႇၼႆႉ ဢဝ်သတိတိုၼ်ႇႁူႉတူဝ်ယူႇ ထၢၼ်ႇလႅၼ်ၼင်ႈယူႇမိူဝ်ႈလဵဝ်ၼႆႉ ၶိုဝ်းမၼ်းတိုၼ်ႇယူႇၵပ်းပတ်ႉၸုပၼ်ႇ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမိူဝ်ႈလဵဝ်ၼႆႉၼႆႉ တူၺ်းလီလီလူးၼႆႉ မိူဝ်ႈမၼ်းပဵၼ်ယူႇၼၼ်ႉ မိူၼ်ၼင်ႇဝႃႈ မိူဝ်ႈမၼ်းတိုၵ်ႉၸဵပ်းတိုၵ်ႉသႅပ်ႇၼႆႉ မၼ်းပဵၼ်တုၵ်ႉၶဝေႇတၼႃႇ၊ မိူဝ်ႈမၼ်းၸဵပ်းသႅပ်ႇ မၼ်းႁၢႆၵႂႃႇယဝ်ႉၼႆႉ ပဵၼ်သုၶဝေႇတၼႃႇ။ မိူဝ်ႈတီႈဢၼ်ၸဵပ်းၵေႃႈလီ ဢမ်ႇၸဵပ်းၵေႃႈလီ တီႈမၼ်းႁဵတ်းၵၢၼ်ယူႇၼၼ်ႉၼႆႉ မၼ်းပဵၼ်ဢုပဵၵ်ႉၶႃႇဝေႇတၼႃႇ။ ၼႂ်းဝေႇတၼႃႇ သၢမ်ပိူင်သၢမ်ပႃးၼႆႉၼႆႉ ၵိုင်ႇထိူၵ်ႈဝႃႈပဵၼ်ဝေႇတၼႃႇၶွင်ႁဝ်းယူႇႁႃႉ ဢၼ်ပျေႃႇၼၼ်ႉ ဢၼ်ၶီၼၼ်ႉ ဢၼ်ဢမ်ႇပျေႃႇလႄႈဢမ်ႇၶီၼၼ်ႉ ၸိူဝ်းၼၼ်ႉ တုၵ်ႉၶၼၼ်ႉၼႆၵေႃႈ ပဵၼ်ဢၼတ်ႉတ၊ သုၶၼၼ်ႉၼႆၵေႃႈ ပဵၼ်ဢၼတ်ႉတ၊ ဢုပဵၵ်ႉၶႃႇၼၼ်ႉၼႆၵေႃႈ ပဵၼ်ဢၼတ်ႉတ။ ထမ်ႇမတႃႇၶွင်လူၵ်ႈလေႃးၵၼႆႉ ဢၼ်ပျေႃႇမူၼ်ႈသိူဝ်းသႃႇၸႂ်မႃးၼႆႉၼႆႉ ၵေႃႉလႂ်ၵေႃႈၸူမ်း၊ ဢၼ်တုၵ်ႉၶမႃးၼႆႉ ၵေႃႉလႂ်ၵေႃႈၵူဝ်၊ ဢၼ်ဢုပဵၵ်ႉၶႃႇပေႃႇမႃးပဵၼ်ပွၵ်ႈပဵၼ်ၵမ်းၼၼ်ႉၼႆႉ ၵေႃႉလႂ်ၵေႃႈၶၢၼ်ႉ။ ၵေႃႈၼႆ ဢၼ်ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ တုၵ်ႉၶၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵေႃႈ ဢမ်ႇၵူဝ်၊ သုၶၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉၵေႃႈ ဢမ်ႇၸူမ်း၊ ဢုပဵၵ်ႉၶႃႇပေႃႇမႃးၼႆႉၵေႃႈ ဢမ်ႇၶၢၼ်ႉ။ ၵွပ်ႈပိူဝ်ႈဝႃႈ တုၵ်ႉၶၼၼ်ႉၼႆႉၵေႃႈ ပဵၼ်ဢၼတ်ႉတ၊ တုၵ်ႉဢမ်ႇၶီ လီဢမ်ႇသိူဝ်းၼႆၼႃႇ။ ဢၼ်ပျေႃႇမူၼ်ႈသိူဝ်းသႃႇၸႂ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉၵေႃႈ ဢမ်ႇၵိုင်ႉၵၢင်ႉၸူမ်း။ ၵွပ်ႈပိူဝ်ႈႁူႉလႆႈလီလီဝႃႈ ဢၼ်ၶူဝ်ၼၼ်ႉၼႆႉၵေႃႈ ၵမ်းၵေႃႈယဝ်ႉၵေႃႈ မၼ်းၶႂ်ႈႁႆႈ မၼ်းတေႁႆႈဢႃႈ။ ဢၼ်ႁႆႈယူႇၼၼ်ႉၼႆႉ ပေႃးၶႂ်ႈၶူဝ် တေၶူဝ်ဢႃႈ။ ၸင်ႇဝႃႈ ဝေႇတၼႃႇၼႆႉ မၼ်းဢမ်ႇၸႂ်ႈႁဝ်း ဢမ်ႇပဵၼ်ႁဝ်း ဢမ်ႇမီးႁဝ်း၊ ႁွင်ႉဝႃႈ ဝေႇတၼႃႇၼုပတ်ႉသၼႃႇ။ ၼႂ်းဝေႇတၼႃႇၼႆႉ ထိုင်ၵိုင်ႇထိူၵ်ႈဝႃႈ ပဵၼ်ႁဝ်းတႄႉႁႃႉ၊ ႁဝ်းၸီႉသင်ႇလႆႈတႄႉႁႃႉ။ ပေႃးၸီႉသင်ႇလႆႈတႄႉၼႆ ႁဵတ်းသင်သမ်ႉ ႁႂ်ႈပဵၼ်သုၶဝႆႉလႄႈ ယႃႇပေမီးလႄႈ တုၵ်ႉၶၼၼ်ႉ ဢမ်ႇလႆႈၼၼ်ႉၼႃႇ။ ပေႃးဢမ်ႇလႆႈၵေႃႈ ၸင်ႇဝႃႈ ဝေႇတၼႃႇၼုပတ်ႉသၼႃႇ တူၺ်းၼႂ်းဝေႇတၼႃႇ ႁႂ်ႈႁၼ်ၼႂ်းဝေႇတၼႃႇ ၼုပတ်ႉသၼႃႇၼႆႉ ဢဝ်ပိင်ႇၺႃႇ ထတ်းသၢင်တူၺ်းၼႆႉ သတိပထၢၼ်ႇၼႃႇၼႆႉ တီႈသတိတိုၼ်ႇႁူႉတူဝ် ပတ်ႉၸုပၼ်ႇ တီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ တီႈမၼ်းၼင်ႈယူႇမိူဝ်ႈလဵဝ် တီႈမၼ်းႁၼ်ယူႇမိူဝ်ႈလဵဝ်ၼႆႉ ႁွင်ႉဝႃႈ သတိပထၢၼ်ႇၼႃႇ။ ထၢၼ်ႇတီႈဢၼ်ၼင်ႈယူႇမိူဝ်ႈလဵဝ်ၼႆႉ ႁၼ်လီလိူဝ်ပိူၼ်ႈ။ ဢၼ်ၼႆႉပဵၼ် ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ။ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ တူၺ်းထမ်း ႁႂ်ႈႁၼ်ၼႂ်းထမ်းၼႃႇ။ ထမ်ႇမ ၼႂ်းထမ်းၼႆႉၼႆႉၼႃႇ ၼုပတ်ႉသၼႃႇ ဢဝ်ၺၢၼ်ႇပိင်ႇၺႃႇတူၺ်းလီလီလႄႈ သတိပထၢၼ်ႇၼႃႇၼႆႉ ဢၼ်တီႈမၼ်းၵိူတ်ႇၶိုၼ်ႈယူႇ ပတ်ႉၸုပၼ်ႇမိူဝ်ႈလဵဝ်ၼႆႉ ထၢၼ်ႇတီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ တီႈမၼ်းပဵၼ်ၸႅတ်ႈၸႅတ်ႈ တီႈမၼ်းၵိူတ်ႇၶိုၼ်ႈမိူဝ်ႈလဵဝ်ၼႆႉ ႁွင်ႉဝႃႈ တူၺ်းထမ်း ႁႂ်ႈႁၼ်ၼႂ်းထမ်းၼႆႉ ႁွင်ႉဝႃႈ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ။ ထမ်းမီးၵေႃႈႁၼ်ၼႆႉ မၼ်းသမ်ႉမႃးယဝ်ႉတီႈၼၼ်ႈ ၶိုၼ်းၵၼ်ၼင်ႇၵဝ်ႇ။ ထမ်းမီးႁၼ်ၼႆႉ ႁၼ်သင် ႁၼ်ၸဵပ်း ႁၼ်တုၵ်ႉၶ။ ထမ်းမီးႁၼ် ထမ်းၸႂ်ႁူႉ ႁူႉဝႃႈ တုၵ်ႉၶလႄႈၸဵပ်း တီႈမၼ်းၵိူတ်ႇၶိုၼ်ႈမႃးၼႆႉ ပဵၼ်ဢၼတ်ႉတ။ ပေႃးမႃးႁူႉၸူး ႁူႉမူႇမူႇသဵင်ႈသဵင်ႈယဝ်ႉၼႆၵေႃႈ မၼ်းၽုတ်းပေႃႇမႃးတီႈတူဝ်ၼႆၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ၽုတ်းပေႃႇမႃးတီႈၸႂ်ၼႆၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ၽုတ်းပေႃႇမႃးတီႈၸဵပ်းၼၼ်ႉၼႆၵေႃႈ ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ။ ႁႃလွင်ႈတၢင်းၽိတ်းပိူၼ်ႈယူႇၼၼ်ႉၼႆၵေႃႈ ၽိတ်းၼၼ်ႉၵေႃႈ ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ်ၵူၺ်း ဢၼတ်ႉတ။ ဢၼ်ႁဝ်းမေႃဝူၼ်ႉထတ်းသၢင်လႄႈ ႁုပ်ႈၸူႉႁူဝ် မူတ်းမူတ်းသဵင်ႈသဵင်ႈၼၼ်ႉ ဝၢင်းပဵၼ်ဢၼတ်ႉတလႆႈၼၼ်ႉၼႆႉ ၼႆႉႁွင်ႉဝႃႈ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ ၼႆႉ။ ဢၼ်ၼႆႉ မၼ်းႁုပ်ႈၸူႉႁူဝ်လႆႈ မူတ်းမူတ်းသဵင်ႈသဵင်ႈ ၵမ်းလဵဝ်ၼႃႇ။ ၼႆႉႁွင်ႉဝႃႈ မႁႃႇသတိပထၢၼ်ႇသီႇ။ ဢၼ်ၼႆႉ မၼ်းပဵၼ်တူဝ်ၼႂ်းပရမတ်ႉ ၵမ်းလဵဝ်။ ပေႃးဝႃႈ ယႅၵ်ႉတူၺ်းၵမ်းလဵဝ်ၵေႃႈ မၼ်းတိုၼ်းႁၼ်တိုၼ်းသဵင်ႈၵမ်းလဵဝ်။ ယဝ်ႉတႄႉဝႃႈ ဢၼ်ႁဝ်းၵျၢင်ႉတိုဝ်းၵမ်ၼႆႉ ႁဝ်းတေတိုတ်ႉမၼ်းတူၺ်းၵႂႃႇတၢင်းလႂ် တီႈတႄႉမၼ်းၵေႃႈ ၶဝ်ႈလွၵ်းလဵဝ်ၵၼ်သဵင်ႈသဵင်ႈ။ ၵူၺ်းၵႃႈ ႁဝ်းၶႂ်ႈၸႅၵ်ႇၽႄၵႂႃႇၸိူင်ႉႁိုဝ် ဢၼ်ႁဝ်းၶဝ်ႈၸႂ်ၸိူင်ႉႁိုဝ် ပေႃးဢမ်ႇၸႂ်ႈၼႆ ႁဝ်းတေဝႃႈ မၼ်းပဵၼ်သင်တႄႉလႃႇၼႆ တြႃးၼႆႉ ဝိပတ်ႉသၼႃႇမဵဝ်းလႂ် ပဵၼ်သတိပထၢၼ်ႇႁႃႉ ပဵၼ်သင်တႄႉ ၼႆ ႁဝ်းၵေႃႈ ၸၢင်ႈမေႃမီးလွင်ႈတၢင်း ၶႂ်ႈထၢမ်မိူၼ်ၼင်ႇၵဝ်ႇ ၼႃႇ။ ပေႃးတေဢဝ်ၸႅၵ်ႇႁႂ်ႈမၼ်းပဵၼ် ၼႂ်းရုပ်ႈၼၢမ်ႇၶၼ်ႇထႃႇၼႆၵေႃႈလႆႈ၊ ၼႂ်းၶၼ်ႇထႃႇႁႃႈပိူင်ၵေႃႈလႆႈ။ မၼ်းယဝ်ႉတႄႉဝႃႈ ႁဝ်းတေတိုတ်ႉၸၼ်မၼ်းမႃးတၢင်းလႂ်ၼႆႉ မၼ်းႁဵတ်းလႆႈမူတ်းဢႃႈ။ တြႃးၼႂ်း ၽူႇထိပၵ်ႉၶိယ 37 ၼႆႉ မၼ်းတိုတ်ႉၸၼ်မႃးလႆႈမိူၼ်ၼင်ႇ သတိပထၢၼ်ႇသီႇ၊ သမပထၢၼ်ႇသီႇ၊ ဢိၼ်ႇတရိယႃႇႁႃႈပိူင်၊ ၽလႁႃႈ၊ ဢရိယမၵ်ႉၵပႅတ်ႇပိူင်၊ ၽုတ်ႉၸင်ႇၵၸဵတ်း။ ၸိူဝ်းၼႆႉ ပေႃးဝႃႈ ႁူဝ်ၸူႉႁူဝ် မူတ်းမူတ်းသဵင်ႈသဵင်ႈယဝ်ႉၼႆ မႃးယဝ်ႉတီႈ ၽူႇထိပၵ်ႉၶိယ 37 ၼႃႇ၊ ပိၵ်ႇထမ်း ဢရိယႃႇၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇၼႃႇ။ မၼ်းၶႂ်ႈဢဝ်လႂ်ႁဵတ်းတြႃး ဢဝ်လႂ်သဵင်ႈသဵင်ႈဢႃႈ။ မၼ်းယဝ်ႉတႄႉဝႃႈ ႁဝ်းတေမေႃဝူၼ်ႉၸိူင်ႉႁိုဝ်။ ၸင်ႇဝႃႈ ဢၼ်ႁဝ်းဝူၼ်ႉၼႂ်းတူဝ် တင်ႈတႄႇၸိၵ်းႁူဝ် တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈဝႃႈ ဝူၼ်ႉလွၵ်ႇလွၵ်ႇလၢႆလၢႆ၊ မၼ်းပဵၼ်တြႃးသဵင်ႈသဵင်ႈ။ ၸင်ႇဝႃႈ ဢၼ်လႂ်မၼ်းဢမ်ႇၸႂ်ႈတြႃးၼႆႉ မၼ်းဢမ်ႇမီးၼႆ။ ၵေႃႈလႄႈ ပေႃးမႃးႁုပ်ႈၸူႉႁူဝ် မူတ်းမူတ်းသဵင်ႈသဵင်ႈ တီႈမႁႃႇသတိပထၢၼ်ႇၼႆႉ မၼ်းၵေႃႈမႃးယဝ်ႉၶိုၼ်းတီႈဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ၸင်ႇဝႃႈ သမ်ႇမႃႇတိတ်ႉထိ ႁၼ်တုၵ်ႉၶ ထမ်းမီးႁၼ်၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတ။ မၼ်းၵေႃႈမီးဢၼ်ၸိူင်ႉၼႆ။ ၵူၺ်းၵႃႈ ပေႃးမၼ်းၶဝ်ႈမႃးၼႂ်းတူဝ်ပရမတ်ႉ တူဝ်ပရမတ်ႉထသဵတ်ႈၸႃႇ ပရမတ်ႉထၼႆႉ ဢွင်ႇၽွင်ႈဢၼ်ၸႅတ်ႈ တူၺ်းတူဝ်ႁႂ်ႈႁၼ်ၼႂ်းတူဝ်ၼႆႉ ယႅၵ်ႉတူၺ်းတင်ႈတႄႇၸိၵ်းႁူဝ် တေႃႇပၢႆတိၼ် ႁဝ်းၼင်ႈတြႃးမိူဝ်ႈလဵဝ်ၼႆႉ ၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယႅၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ် ၼင်ႈလပ်းတႃႁႃယဝ်ႉ ႁႂ်ႈႁၼ်ၼႆႉၼႃႇ။ ႁႂ်ႈႁၼ်သင်ၼႆႉၼႃႇ၊ ႁႂ်ႈႁၼ်ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်းတႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ ၸိူဝ်းၼႆႉ။ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်းတႆႇၼႆႉ မၼ်းပဵၼ်သၽႃႇဝဢၼ်လႂ်၊ မၼ်းၵိူတ်ႇၶိုၼ်ႈတီႈလႂ်၊ မၼ်းၵိူတ်ႇၶိုၼ်ႈတီႈ ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ။ ဢၼ်ၼႆႉ မၼ်းၶဝ်ႈမႃးၼႂ်းတူဝ်ပရမတ်ႉလႃႈ။ ပိုင်ႈဢိင်လိူဝ်သေ ၵႃႇယတူဝ်ၼႆႉလႄႈ မၼ်းၸင်ႇတေပဵၼ်သၽႃႇဝရုပ်ႈ တီႈမၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ ႁွင်ႉဝႃႈ သၼ်ႇတတိ။ ၸဵပ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈ မီးပဵၼ်ၶိုပ်ႈ ပဵၼ်သွၵ်ႇ ပဵၼ်ဝႃး ပဵၼ်လၵ်း၊ မၼ်းသိုပ်ႇပဵၼ်သိုပ်ႇလူႉ ႁွင်ႉဝႃႈ သၼ်ႇတတိ။ ၵႂၢမ်းထႆးႁွင်ႉဝႃႈ เกิดดับ เกิดดับ၊ ၵႂၢမ်းတႆးႁွင်ႉဝႃႈ ပဵၼ်ပဵၼ်လူႉလူႉ ပဵၼ်ပဵၼ်လူႉလူႉ၊ ၵႂၢမ်းပႃႇလိႁွင်ႉဝႃႈ သၼ်ႇတတိ ၵေႃႈဝႃႈ ပဵၼ်ရုပ်ႈၼႆၵေႃႈဝႃႈ။ တီႈမၼ်းႁၼ်ၸိူင်ႉၼႆၼႆႉၼႆႉ ႁွင်ႉဝႃႈ ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ။ ယႅၵ်ႉတူၺ်းၼႂ်းတူဝ် ဢဝ်ၼုပတ်ႉသၼႃႇ ဢဝ်ၺၢၼ်ႇပိင်ႇၺႃႇ ထတ်းတူၺ်း ဝူၼ်ႉတူၺ်း ႁၼ်တူၺ်းလီလီ။ သတိပထၢၼ်ႇၼႃႇ တီႈမၼ်းပဵၼ်ယူႇ ပတ်ႉၸုပၼ်ႇမိူဝ်ႈလဵဝ် တီႈမၼ်းၵိူတ်ႇၶိုၼ်ႈယူႇ သိုဝ်ႈၼႃႈတၼ်းတႃမိူဝ်ႈလဵဝ်ၼႆႉ ၸင်ႇဝႃႈ ႁႂ်ႈႁၼ်ၸဵပ်းၼၼ်ႉၼႃႇ၊ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ။ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈၼႆႉ ၸွင်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈၼႆႉ မၼ်းပဵၼ်သင်၊ မၼ်းတုၵ်ႉၶ။ ၸွင်ႇဝႃႈမၼ်းပဵၼ်ႁဝ်းတႄႉႁႃႉ၊ ဢမ်ႇၸႂ်ႈၶွင်ႁဝ်းတႄႉဢႃႈ။ မဵဝ်းတီႈဢၼ်မၼ်းဢမ်ႇၶိုမ်း ဢမ်ႇၸီႉ ဢမ်ႇၽွင်းငမ်းၼိူဝ်မၼ်းလႆႈၼႆႉ မၼ်းၵႂႃႇၵႃႈဝႃႈၵႃႈပဵၼ်ယူႇၸိူင်ႉၼႆတိၵ်းတိၵ်း။ ၸွင်ႇမၼ်းပဵၼ်ႁဝ်းတႄႉယူႇႁႃႉ၊ ဢၼ်ႁဝ်းယုမ်ႇယမ်မၵ်းမၼ်ႈဝႃႈ ပဵၼ်တူဝ်ႁဝ်းဢၼ်ဝႃႈၼၼ်ႉ ဢမ်ႇၸႂ်ႈ။ ဢမ်ႇၸႂ်ႈၼႆႉ ပဵၼ်သင်လႃႇ၊ ပဵၼ်ဢၼတ်ႉတၼႆႉ။ ဢၼ်ၼႆႉ ပေႃးႁဝ်းဝူၼ်ႉၼႂ်း ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ ၼႂ်းပရမတ်ႉၼႆႉ ၼႆႉ မၼ်းၵေႃႈပဵၼ်တြႃး။ ၵမ်းၼႆႉ မၼ်းထိုင်ၵႂႃႇတီႈဢၼ်ၸႂ်ႁူႉၸဵပ်း ၵႅၼ်ႇတူင်ႉတွတ်ႇၼႆႉ သၼ်ႇ သၼ်ႇဝႆၶူမ်းတႆႇ မႆႈၵတ်းဢွၼ်ႇၶႅင်သူႉ တုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉ။ ၸႂ်တီႈဢၼ်မၼ်းႁူႉၼၼ်ႉၼႆၵေႃႈ မၼ်းပိုင်ႈဢိင်လိူဝ်သေရုပ်ႈၼင်ႇၵဝ်ႇ။ မၼ်းၸင်ႇတေႁူႉ မီးၵႂၢမ်းႁူႉသိုၵ်း မီးၵႂၢမ်းဢၼ်ႁပ်ႉဢႃႇရမ်ႇမၼ မီးဢႃႇရုင်ႇၵိူတ်ႇၶိုၼ်ႈမႃး မီးၸႂ်ဢၼ်ႁပ်ႉႁူႉၼႆႉ ၵိူတ်ႇၶိုၼ်ႈမႃး ႁူႉၸဵပ်း ႁူႉသႅပ်ႇ ႁူႉမႆႈ ႁူႉၵႅၼ်ႇ ဢၼ်လႂ်ႁူႉ ၸႂ်ႁူႉ ၸိတ်ႉတႃႇၼုပတ်ႉသၼႃႇ တူၺ်းတီႈၸႂ် ၼႆႉ တူၺ်းတီႈၸႂ် ႁၼ်ၼႂ်းၸႂ်ၼၼ်ႉၼႃႇ ၸိတ်ႉတႃႇၼုပတ်ႉသၼႃႇ။ ၼုပတ်ႉသၼႃႇၼႆႉ ပွင်ႇဝႃႈ ဢဝ်ၺၢၼ်ႇပိၺ်ႇၺႃႇ ၽႄတိုၼ်းတူၺ်းဢီႈလီ။ သတိပထၢၼ်ႇၼ တီႈဢၼ်မၼ်းတိုၼ်ႇႁူႉတူဝ်ယူႇမိူဝ်ႈလဵဝ်ၼႆႉ သတိပထၢၼ်ႇၼၼႆႉ ဢမ်ႇၸႂ်ႈႁႂ်ႈတူၺ်း လၢမ်းၵႂႃႇတၢင်းၼႃႈ ဢမ်ႇၸႂ်ႈဝႃႈ လၢမ်းၵႂႃႇတၢင်းလင် ဢမ်ႇၸႂ်ႈ။ ဢၼ်မၼ်းတိုၼ်ႇမိူဝ်ႈလဵဝ် ဢၼ်တီႈႁၼ်ယူႇမိူဝ်ႈလဵဝ်ၼႆႉ တူၺ်းတီႈမိူဝ်ႈလဵဝ် တီႈမၼ်းပဵၼ်ယူႇၼႆႉ ၼႆႉႁွင်ႉဝႃႈ သတိပထၢၼ်ႇၼ။ ၸႂ်ႁူႉၸဵပ်း ႁူႉသႅပ်ႇ ႁူႉမႆႈ ႁူႉၵႅၼ်ႇ ၸိူဝ်းၼၼ်ႉ ဢၼ်မၼ်းႁူႉၸဵပ်း ႁူႉသႅပ်ႇ ႁူႉမႆႈ ႁူႉၵႅၼ်ႇၼႆႉ ၸွင်ႇမၼ်းပဵၼ်ႁဝ်းတႄႉ ၸွင်ႇဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ ဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းႁူႉလၢႆလၢႆ ႁူႉၸဵပ်း ႁူႉသႅပ်ႇ ႁူႉမႆႈလၢႆလၢႆ မၼ်းပဵၼ်ၼၢမ်ႇပဵၼ်ၸိုဝ်ႈလၢႆလၢႆ။ ဢၼ်ႁူႉၸဵပ်း ႁူႉၵႅၼ်ႇ ႁူႉတူင်ႉ ႁူႉတွတ်ႇ ႁူႉၼဵတ်း ႁူႉသၢၼ်ၼၼ်ႉ ႁူႉဝႃႈ ၵူႈၸိူဝ်ႉၵူႈလွင်ႈ တီႈမၼ်းပဵၼ်ယူႇၼႆႉ မၼ်းပဵၼ်သၽႃႇဝ ထၢတ်ႈလိၼ် ၼမ်ႉ လူမ်း ၾႆး တီႈဢၼ်မၼ်းႁၢင်ႈသၢင်ႈပွင်ယူႇ။ ၸႂ်တီႈဢၼ်ႁဝ်းထၢင်ႇဝႃႈပဵၼ်ၸႂ်ႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼ်ဝႃႈၼၼ်ႉ ဢမ်ႇမီး။ မၼ်းပဵၼ်ဢၼတ်ႉတ ၸႂ်ၼၼ်ႉၵေႃႈ ဢမ်ႇၸႂ်ႈၶွင်ႁဝ်းတႄႉ ႁဝ်းဝႃႈ တူၺ်းၸႂ်ႁၼ်ၼႂ်းၸႂ်ၼၼ်ႉၼႃႇ။ ၵမ်းၼႆႉ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇၼႆႉ ပေႃးမၼ်းထိုင်တီႈဝေႇတၼႃႇ ၼႂ်းပရမတ်ႉတႄႉတႄႉၼႆႉ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ၵႅၼ်ႇ ၵဝ်တူင်ႉ ၵဝ်တွတ်ႇ ၵဝ်ၼဵတ်း ၵဝ်သၢၼ် ၵဝ်ၶၢၼ်ၸႂ်ၼႃႇ ၵဝ်တေတၢႆဢႃႈ မီးၵဝ်ၵႄႈၸဵပ်းၼႃႇ လိူဝ်ႁႅင်းၼႃႇလိူဝ်ပိူၼ်ႈၼႆႉ ဢဝ်မီးၼၼ်ႉၼႃႇ။ ဢၼ်ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ တူၺ်းလီလႄႈ ဢၼ်ၸဵပ်း ဢၼ်ၵႅၼ်ႇ ဢၼ်တူင်ႉၼၼ်ႉ ဢဝ်ၺၢၼ်ႇပိၺ်ႇၺႃႇ ထတ်းတူၺ်းလီလီလႄႈ ၽႄတိုၼ်းတူၺ်းလီလီလႄႈ တီႈပတ်ႉၸုပၼ်ႇ တီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်ယူႇၼၼ်ႉ သတိပထၢၼ်ႇၼႃႇ။ ၸဵပ်းၼၼ်ႉ မၼ်းဢမ်ႇၸႂ်ႈၵဝ်၊ တုၵ်ႉၶ တီႈမၼ်းပဵၼ်ယူႇၼၼ်ႉ မၼ်းဢမ်ႇၸႂ်ႈၵဝ်။ ပေႃးမၼ်းပဵၼ်ၵဝ်ၼႆ ယႃႇပေႁႂ်ႈမၼ်းၸဵပ်း၊ ယႃႇပေႁႂ်ႈမၼ်းတုၵ်ႉၶ။ ႁဵတ်းသင်မၼ်းသမ်ႉၸဵပ်း မၼ်းသမ်ႉတုၵ်ႉၶ၊ ႁဵတ်းသင်သမ်ႉမီးဢၼ်ပျေႃႇမူၼ်ႈသိူဝ်းလႄႈ၊ ႁဵတ်းသင်သမ်ႉမီးတုၵ်ႉၶ မီးၸဵပ်းယူႇ။ ၸွင်ႇဝႃႈမၼ်းတေၸဵပ်းသေႇသေႇႁႃႉ၊ ၸွင်ႇတေမီးလွင်ႈတၢင်း ဢၼ်ႁွင်ႉဢၼ်ႁႆႈယူႇသေႇသေႇႁႃႉ၊ လွင်ႈတၢင်းယုမ်ႉတၢင်းၶူဝ်ၼႆႉ တိုၼ်းမီးႁိုဝ်ပွၵ်ႈႁႃႉၼႆ သမ်ႉၶိုၼ်းသွၼ်တူၺ်းတူဝ်ၸႂ် မီးယူႇ။ ပေႃးမီးယူႇၵေႃႈ မၼ်းတိုၼ်းတေမႃးယူႇ။ ဢၼ်ယုမ်ႉဢၼ်ၶူဝ် ဢၼ်သုၶဝႃႈၼႆႉ မၼ်းပႆႇထိုင် ၶၢဝ်းမၼ်းတေလႆႈ မၼ်းပႆႇမႃးၵူၺ်း။ မၼ်းတေမႃးဢၼ်ၸၢမ်းၵွၼ်ႇ၊ ပေႃးဢၼ်ၸၢမ်းသုတ်းၵေႃႈ ဢၼ်သေႃး၊ ဢၼ်သေႃးသုတ်းၵေႃႈ ဢၼ်ဝဝ်မၼ်းတေမႃး တေပဵၼ်ၶၼ်ႈပဵၼ်တွၼ်ၵႂႃႇ။ ၸွင်ႇ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ မၼ်းၶႂ်ႈၸဵပ်း ၵေႃႈႁႂ်ႈၸဵပ်း ၵေႃႈႁႂ်ႈၸဵပ်း၊ ၸဵပ်းၼႆႉ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ မၼ်းၶႂ်ႈတုၵ်ႉၶ ၵေႃႈႁႂ်ႈတုၵ်ႉၶ၊ တုၵ်ႉၶၼႆႉ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ၼႆႉႁွင်ႉဝႃႈ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ။ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ တူၺ်းထမ်း ႁႂ်ႈႁၼ်ၼႂ်းထမ်း။ ထမ်ႇမႃႇၼုပတ်ႉသၼႃႇ ဝႃႈၼၼ်ႉ မၼ်းႁုပ်ႈၸူးႁူဝ် မူတ်းမူတ်းသဵင်ႈသဵင်ႈ။ မၼ်းၽုတ်းပေႃႇတီႈၼႂ်းၸိၵ်းႁူဝ် တေႃႇပၢႆတိၼ် ႁွင်ႉဝႃႈ ၵႃႇယႃႇ။ တီႈဢၼ်ႁဝ်းယုမ်ႇယမ်မၵ်းမၼ်ႈဝႃႈ ပဵၼ်တူဝ်ႁဝ်းၼႆႉ မၼ်းဢမ်ႇၸႂ်ႈတူဝ်ႁဝ်းၼႆႉ။ ဢၼ်ၼႆႉ ၶိုၼ်းႁုပ်ႈၸူးႁူဝ် မူတ်းမူတ်းသဵင်ႈသဵင်ႈဝႃႈ ပေႃးထိုင်တီႈမၼ်းႁူႉ လွင်ႈသၽႃႇဝပဵၼ်တႄႉမၼ်းယဝ်ႉ ၵူႈၸိူဝ်ႉၵူႈလွင်ႈၼႆႉ မၼ်းမီးလွင်ႈတၢင်းၵိူတ်ႇၶိုၼ်ႈ တင်ႈယူႇယဝ်ႉလူႉၵႂႃႇ။ မၼ်းၽုတ်းပေႃႇမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ၽုတ်းပေႃႇမႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ၽုတ်းပေႃႇမႃးတီႈၸဵပ်းၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ႁဝ်းမေႃႁုပ်ႈႁူဝ် ငၢႆႈငၢႆႈလူမ်လူမ် ဝူၼ်ႉထတ်းသၢင်လႆႈလီလီၼၼ်ႉ ၼႆႉႁွင်ႉဝႃႈ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ။ တူၺ်းထမ်း ႁႂ်ႈႁၼ်ၼႂ်းထမ်း ထမ်ႇမႃႇၼုပတ်ႉသၼႃႇ။ ထမ်းတီႈမၼ်းပဵၼ်ယူႇၼၼ်ႉ ဢဝ်ၺၢၼ်ႇပိၺ်ႇၺႃႇ ႁုပ်ႈၸူးႁူဝ် တူၺ်းလီလီလႄႈၼႆႉ သတိပထၢၼ်ႇၼႃႇ တီႈပတ်ႉၸုပၼ်ႇ ၽွင်းယၢမ်းလဵဝ် တီႈမၼ်းၵိူတ်ႇၶိုၼ်ႈမိူဝ်ႈလဵဝ်ၼႆႉ ထၢၼ်ႇတီႈမၼ်းၵိူတ်ႇၶိုၼ်ႈမိူဝ်ႈလဵဝ်ၼႆႉ ၼႆႉႁွင်ႉဝႃႈ မႁႃႇသတိပထၢၼ်ႇ။ ပေႃးႁဝ်းႁၼ်ၸိူင်ႉၼႆ တူၺ်းၸိူင်ႉၼႆတိၵ်းတိၵ်းၼႆ မၼ်းၸင်ႇတေႁွင်ႉဝႃႈ သမ်ႇမႃႇတိတ်ႉထိ မၢၼ်ႇမႅၼ်ႈၸိုဝ်ႈၸႂ်ႈ ဢမ်ႇၽိတ်းဢမ်ႇပိူင်ႈ ဢမ်ႇႁိူင်ႈဢမ်ႇၵိူင်း ဢမ်ႇတူၵ်းဢမ်ႇလူတ်ႇ ဝႃႈတင်းလၢႆ ပဵၼ်လွင်ႈတၢင်းဢၼ်မၢၼ်ႇတႄႉတႄႉ လွင်ႈတၢင်းႁၼ်ၼႆႉ မၢၼ်ႇမႅၼ်ႈၸိုဝ်ႈၸႂ်ႈတႄႉတႄႉ။ သမ်ႇမႃႇသင်ႇၵပ်ႉပ လွင်ႈတၢင်းဝူၼ်ႉ ဢၼ်ဝူၼ်ႉယူႇၽွင်းယၢမ်းလဵဝ်ၼႆႉၵေႃႈ ဢမ်ႇၽိတ်းဢမ်ႇပိူင်ႈ ဢမ်ႇဢွၵ်ႇသဵၼ်ႈတႃႈသဵၼ်ႈတၢင်း ႁၼ်ယူႇမၢၼ်ႇမၢၼ်ႇ ဝူၼ်ႉယူႇမၢၼ်ႇမၢၼ်ႇ ဝူၼ်ႉယူႇမၢၼ်ႇမၢၼ်ႇ ႁၼ်ယူႇမၢၼ်ႇမၢၼ်ႇ ဢၼ်ႁၼ်လႄႈဢၼ်ဝူၼ်ႉ ဢၼ်ဝူၼ်ႉလႄႈႁၼ်ၼႆႉ မၼ်းပဵၼ်လွင်ႈတၢင်းၵိုၵ်းၵၼ်ၵႂႃႇသဵင်ႈသဵင်ႈၼႆႉ မၼ်းၸင်ႇတေပဵၼ် မႁႃႇသတိပထၢၼ်ႇ ပဵၼ်ဝိပသ်သၼႃႇတႄႉတႄႉၵမ်းလဵဝ်။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ လွင်ႈတၢင်းႁၼ်လႄႈဝူၼ်ႉၼႆႉ ပဵၼ်ဢၼ်မၢၼ်ႇမႅၼ်ႈၼႆႉ ဢမ်ႇမီးလွင်ႈလႂ်မႃးလေႃးမၼ်းယဝ်ႉ။ ပေႃးႁဝ်းႁၼ်ၸိူင်ႉၼႆၵႆႉ ႁၼ်ၸိူင်ႉၼႆၵႆႉ ဝူၼ်ႉၸိူင်ႉၼႆတိၵ်းတိၵ်းၼႆၼႆႉ ဢမ်ႇမီးလွင်ႈတၢင်ႇၸိူဝ်ႉတၢင်ႇလွင်ႈမႃးယႃႉၵဝ်းလႄႈ မႃးလၼ်ႇၶဝ်ႈၸိူင်ႉၼႆတႄႉတႄႉ မၼ်းၵေႃႈလီၸဵဝ်းၼႃႇ မၼ်းၵေႃႈလီဝႆးၼႃႇ။ ပေႃးႁၼ်ၸိူင်ႉၼႆ တေႃႇထိုင်မိူင်းလႅင်းၼႆၼႆႉ ဢၼ်ဝႃႈဢမ်ႇလႆႈမၵ်ႉလႆႈၽူဝ်ႇၼႆႉ တိုၼ်းဢမ်ႇမီးဝႃႈ။ ပေႃးဝႃႈပဵၼ်ဝိပသ်သၼႃႇလွၼ်ႉလွၼ်ႉၼႆႉ တိုၼ်းလႆႈၵမ်းလဵဝ်ဢႃႈ၊ ဢမ်ႇလူဝ်ႇပႂ်ႉလိူၼ်ၼႃႈ ဢမ်ႇလူဝ်ႇပႂ်ႉပီၼႃႈၸၢတ်ႈၼႃႈသင်ဢႃႈဝႃႈ။ ပိူဝ်ႈၵႃႈမၼ်းပဵၼ်ၸိူင်ႉၼၼ်ၼၼ်ႉၼႃႇ၊ ပေႃးႁဵတ်းၵႂႃႇႁဵတ်းမႃးၼႆႉ မၼ်းပဵၼ်ၸိူင်ႉၼၼ် မိူၼ်ႁဝ်းဝႃႈမႃးၼႆႉၼႃႇ။ ပိူဝ်ႈၵႃႈပေႃးႁဝ်းၽိုၵ်းလႆႈပဵၼ်ၸိူင်ႉၼႆလႆႈၼႆတႄႉ မၼ်းတိုၼ်းႁၼ်ၵမ်းလဵဝ်ဢႃႈ၊ မၼ်းတိုၼ်းထူပ်းတိုၼ်းၺႃးၵမ်းလဵဝ်။ ဢၼ်ၼႆႉၵေႃႈ ႁဝ်းပွင်ႇၸႅင်ႈလႅင်းၸႂ်ၶေႃႈလႂ်ၵေႃႈ ဢဝ်ၼၼ်ႉပဵၼ်တြႃး။ ဢၼ်လႂ်မၼ်းဢမ်ႇၸႂ်ႈတြႃးၼႆႉ မၼ်းဢမ်ႇမီးဢႃႈ။ ဢၼ်ၼႆႉၵေႃႈဝႃႈ ၽႄႈလွင်ႈ မႁႃႇသတိပထၢၼ်ႇသီႇ တၢင်းၼွၵ်ႈလႄႈတၢင်းၼႂ်းၼႆႉ မၼ်းႁဵတ်းလႆႈသဵင်ႈသဵင်ႈၼၼ်ႉၼႃႇ။ တၢင်းၼွၵ်ႈၼႆႉ ဢမ်ႇၸႂ်ႈဝႃႈ ႁဝ်းမိုၼ်းတႃလႄႈ ပႆၵႂႃႇပႆမႃးလႄႈ ႁဵတ်းလႆႈ ဢမ်ႇၸႂ်ႈၼင်ႇၵဝ်ႇ။ ႁဝ်းဝူၼ်ႉဢၼ်ယၢပ်ႇလႄႈ ဢၼ်လိုၵ်ႉလမ်ႇ ဢၼ်ယၢပ်ႇလႄႈ ဢၼ်လဢဵတ်ႇ ႁဝ်းၵႂၢမ်းထႆးၼႆႉ ဢၼ်ယၢပ်ႇၼႆႉ မိူၼ်ႁဝ်းဝႃႈ တင်ႈတႄႇႁူဝ်ပိုင်း ဢၼ်ႁွင်ႉဝႃႈ ပီးငႅပ်ႈၼၼ်ႉ ဢၼ်လဢဵတ်ႇၼၼ်ႉ ဢၼ်မၼ်းလိုၵ်ႉလမ်ႇၼၼ်ႉၼႆႉ ႁဝ်းသမ်ႉဝႃႈ ထိုင်ၼႂ်းတူဝ်ၼႂ်းၸႂ် တီႈဢၼ်မၼ်းမီးလွင်ႈတၢင်းႁပ်ႉႁူႉလႄႈ မီးလွင်ႈတၢင်းၽတ်ႉသလႆႈၼၼ်ႉ မီးလွင်ႈတၢင်းတီႈႁၼ်လႆႈ ၼႂ်းၼႃႇမထမ်းၼၼ်ႉ။ ဢၼ်တီႈတွၼ်ႈလႅၵ်ႈ မၼ်းပဵၼ်ရူႇပထမ်းၼႃႇ။ မၼ်းဢဝ်တႃၼိူဝ်ႉလႄႈ တူၺ်းယၢပ်ႇယၢပ်ႇၵေႃႈ ယင်းႁၼ်ၼႃႇ။ ၵူၺ်းၵႃႈ ဢၼ်တီႈဝႃႈ ၵမ်းလိုၼ်းသုတ်းၼႆႉ ပေႃးဢမ်ႇဢဝ်တႃၼႂ်းတူၺ်း ဢမ်ႇဢဝ်ၺၢၼ်ႇပိင်ႇၺႃႇထတ်းတူၺ်း မၼ်းဢမ်ႇႁၼ်လႆႈ။ လႄႈၵေႃႈ ပိူဝ်ႈၼၼ်လႄႈ ၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ်ႁဝ်းဝူၼ်ႉၼၼ်ႉ ႁိုင်ၽဵင်ႇပဵင်းၵၼ်၊ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတသၽေႃးလႆႈၼႆ။ သႃႇထု သႃႇထု သႃႇထု။